ပေႃးမႂ်းၶႂ်ႈႁူႉ ပေႃႈမႄႈႁၵ်ႉလုၵ်ႈလၢင်းမိူၼ်ႁိုဝ် ဢၼ်ဝႃႈၼၼ်ႉ ႁႂ်ႈတူၺ်းဢဝ် ႁဝ်းႁၵ်ႉလုၵ်ႈလၢင်းႁဝ်းၼၼ်ႉလႄႈ။ ပေႃးမႂ်းၶႂ်ႈႁူႉ ပေႃႈမႄႈၸႂ်ထိုင်လုၵ်ႈလၢင်းမိူၼ်ႁိုဝ်ၵေႃႈ တူၺ်းဢဝ် မိူဝ်ႈႁဝ်းၸႂ်ထိုင်လုၵ်ႈလၢင်းႁဝ်းၼၼ်ႉလႄႈ။ ပေႃးမႂ်းၶႂ်ႈႁူႉ ပေႃႈမႄႈမႆႈၸႂ်တႃႇလုၵ်ႈလၢင်းမိူၼ်ႁိုဝ်ၵေႃႈ မိူၼ်ၵၼ်တင်း ႁဝ်းမႆႈၸႂ်တႃႇလုၵ်ႈလၢင်းႁဝ်းၼၼ်ႉဢေႃႈ။ ၵေႃႉဢၼ်ပႆႇမီးလုၵ်ႈလၢင်းၼၼ်ႉ တေပႆႇႁူႉ တေပႆႇပွင်ႇၸႂ် လွင်ႈဢၼ်ပေႃႈမႄႈႁၵ်ႉလုၵ်ႈလၢင်းမိူၼ်ႁိုဝ်။ တၢင်းႁၵ်ႉပေႃႈမႄႈမီးတေႃႇလုၵ်ႈလၢင်းၼၼ်ႉ မၼ်းၵႂၢင်ႈယႂ်ႇၵႃႈႁိုဝ် မၼ်းၸႅတ်ႈၸၢင်ႇၵႃႈႁိုဝ် ဢၼ်ဝႃႈၼၼ်ႉ တေပႆႇပွင်ႇၸႂ်။ ဝၼ်းဢၼ်ႁဝ်းမီးလုၵ်ႈလၢင်းယဝ်ႉၼၼ်ႉ ဝၼ်းဢၼ်ႁဝ်းမီးလုၵ်ႈလၢင်းႁဝ်းၼၼ်ႉ ဝၼ်းၼၼ်ႉ ႁဝ်းတေပွင်ႇၸႂ်ၵမ်းလဵဝ်ဢေႃႈ။ သင်ဝႃႈႁဝ်းပွင်ႇၸႂ်ယဝ်ႉၵေႃႈ ယႃႇပေယူႇလူင်တူဝ်လိုမ်းၶိင်း တႃႇတေတွပ်ႇၵုင်ႇပေႃႈမႄႈၼၼ်ႉ ယႃႇပေပႂ်ႉၶၢဝ်းယၢမ်း ၵူဝ်လႆႈတူၵ်းလိုၼ်း ၵူဝ်လႆႈမိူၼ်ၼင်ႇဢီႇၵုၵ်ႈ ဢၼ်ပိူၼ်ႈၶုတ်းမႃးၼၼ်ႉဢေႃႈ။ ပေႃးႁၼ်ၼႃႈမိူင်းသႂ်မိူဝ်ႈလႂ်ၵေႃႈ ပိူၼ်ႈပေႃးတေတွၵ်ႇသႂ်ႇမေႃႈ ပိူၼ်ႈပေႃးတေၶူဝ်ႈယူႇယဝ်ႉ။ ၵွပ်ႈၼၼ်လႄႈ တႃႇတေတွပ်ႇၵုင်ႇပေႃႈမႄႈၼၼ်ႉ ၵူဝ်လႆႈမိူၼ်ဢီႇၵုၵ်ႈလႄႈ ယႃႇပေပႂ်ႉၶၢဝ်းယၢမ်း။